မႂ်ႇသုင်ပီႈၼွင်ႉၽူႈပၼ်ႁႅင်းၶၢဝ်ႇတႆးလွတ်ႈလႅဝ်းၶဝ်တင်းသဵင်ႈၶႃႈ။ ၼႂ်းတွၼ်ႈၼႆႉၵေႃႈ တေပဵၼ်ၶၢဝ်ႇ ပၢင်တိုၵ်းၼႂ်းမိူင်းတႆး မိူင်းယၢင်းလႅင် ၼႂ်းၶၢဝ်းတၢင်း 10 ဝၼ်းပူၼ်ႉမႃးၼႆႉ ၽၢႆႇသိုၵ်းမၢၼ်ႈမီးလွင်ႈတူၵ်းသုမ်းၼမ်။ တင်ႈတႄႇဝၼ်းထီႉ 15 ထိုင်ဝၼ်းထီႉ 24 လိူၼ်မေႇ ပီ 2022 ၸုမ်းသိုၵ်းမၢၼ်ႈလႄႈ ပျီႇတူႉၸိတ်ႉ PNO တင်းၸုမ်းၵႅတ်ႇၶႄၸိူဝ်ႉၸၢတ်ႈယၢင်းလႅင် လႆႈပဵၼ်ပၢင်တိုၵ်းၵၼ် ၽၢႆႇဢွၵ်ႇဝဵင်းမိူင်းပၢႆး ၸႄႈဝဵင်းၽၢႆၶုၼ် လႅၼ်လိၼ်မိူင်းတႆး မိူင်းယၢင်းလႅင် ႁၢဝ်ႈႁႅင်း ၽၢႆႇသိုၵ်းမၢၼ်ႈမီးလွင်ႈတူၵ်းသုမ်းတင်းၼမ်ဝႃႈၼႆ။ တင်ႈတႄႇမိူဝ်ႈဝၼ်းထီႉ 15 လိူၼ်မေႇ ပီ 2022 မႃးၼႆႉ ၸုမ်းသိုၵ်းမၢၼ်ႈတင်း KNDF လႄႈ PDF ၽၢႆၶုၼ် ပဵၼ်ပၢင်တိုၵ်းၵၼ် ၽၢႆႇဢွၵ်ႇဝဵင်းၽၢႆၶုၼ် ႁၢဝ်ႈႁႅင်းၸမ် 10 ဝၼ်းဢမ်ႇၵႃး ယွၼ်ႉၸုမ်းသိုၵ်းမၢၼ်ႈၶဝ် ထူဝ်းသိုၵ်းၶဝ်ႈတင်းၼမ်လႄႈ ၽၢႆႇသိုၵ်းမၢၼ်ႈလူႉတၢႆ ဢမ်ႇယွမ်း 30 ၵေႃႉဝႃႈၼႆ။ မိူဝ်ႈဝၼ်းထီႉ 17 လိူၼ်မေႇ ပီ 2022 ယၢမ်းၵၢင်ၶိုၼ်း 9 မူင်း 30 မိၼိတ်ႉ တေႃႇထိုင် ယၢမ်း 9 မူင်း 48 မိၼိတ်ႉ ၸုမ်းသိုၵ်းမၢၼ်ႈ ပိုတ်းယိုဝ်းၵွင်ႈလူင်သႂ်ႇ ၼႂ်းပိုၼ်ႉတီႈ 6 လၵ်း တီႇမေႃးသူဝ်ႇလႄႈ ႁဵတ်းႁႂ်ႈလင်ႁိူၼ်းၵူၼ်းဝၢၼ်ႈ လူႉၵွႆၵႂႃႇၵမ်ႈၽွင်ႈဝႃႈၼႆ။ မိူဝ်ႈဝၼ်းထီႉ 18 လိူၼ်မေႇ ပီ 2022 ယၢမ်းၵၢင်ၼႂ် 7 မူင်း 15 မိၼိတ်ႉ ၽၢႆႇသိုၵ်းၸုမ်းသိုၵ်းမၢၼ်ႈ တပ်ႉၵွင် 422 တင်း KNDF B03 ႁိမ်းဝၢၼ်ႈသီႇမီႇလေႃႉ ၽၢႆႇဢွၵ်ႇဝဵင်းၽၢႆၶုၼ် တေႃႇထိုင် ယၢမ်းဝၢႆးဝၼ်း 1 မူင်းသေဢမ်ႇၵႃး မိူဝ်ႈတိုၵ်ႉပဵၼ်ပၢင်တိုၵ်းၵၼ်ယူႇၼၼ်ႉ ၸုမ်းသိုၵ်းမၢၼ်ႈ တပ်ႉၵွင် 422 ဢၼ်မီးၽၢႆႇဢွၵ်ႇဝဵင်းလွႆၵေႃႇၼၼ်ႉ ပိုတ်းယိုဝ်းၵွင်ႈလူင် ဢမ်ႇၵိုတ်းဢမ်ႇလိုဝ်ႈလႄႈ ၼႂ်းပၢင်တိုၵ်းၼၼ်ႉ ၽၢႆႇ KNDF B03 လူႉတၢႆၼိုင်ႈၵေႃႉ မၢတ်ႇၸဵပ်းၼိုင်ႈၵေႃႉဝႃႈၼႆ။ မိူဝ်ႈဝၼ်းထီႉ 24 လိူၼ်မေႇ ပီ 2022 ယၢမ်းၵၢင်ၼႂ်ၸဝ်ႉ မွၵ်ႈ 4 မူင်း 20 မိၼိတ်ႉ တပ်ႉၵႅတ်ႇၶႄၵူၼ်းမိူင်းၸိူဝ်ႉၸၢတ်ႈယၢင်းလႅင် KNDF ၶဝ်ႈၵူတ်ႇထတ်းတူၺ်း တပ်ႉပၢင်သဝ်းၸုမ်းသိုၵ်းမၢၼ်ႈ ဢၼ်မီးတီႈဝၢၼ်ႈသီႇမီႇလေႃႉ ဢၼ်ၶဝ်ထွႆဢွၵ်ႇၵႂႃႇၼၼ်ႉသေ မိူဝ်ႈၽွင်းတိုၵ်ႉၵူတ်ႇထတ်း ပူတ်းဢွၵ်ႇပႅတ်ႈမၢၵ်ႇယူႇၼၼ်ႉၵေႃႈ လႆႈထုၵ်ႇတင်းၸုမ်းသိုၵ်းမၢၼ်ႈ တပ်ႉ ၶမယ 422 ဢၼ်ငဝ်ႈတပ်ႉပၵ်းဝႆႉတီႈဝဵင်းမိူင်းပၢႆး ဢဝ်မၢၵ်ႇလူင်ပိုတ်းယိုဝ်းသႂ်ႇထႅင်ႈဝႃႈၼႆ။ လိူဝ်ၼၼ်ႉ မိူဝ်ႈဝၼ်းထီႉ 12 လိူၼ်မေႇ ပီ 2022 ယၢမ်းၵၢင်ၼႂ်ၼၼ်ႉၵေႃႈ ၸုမ်းသိုၵ်းမၢၼ်ႈလႄႈ ပျီႇတူႉၸိတ်ႉ PNO ဢၼ်ပၵ်းတပ်ႉဝႆႉတီႈ ဝၢၼ်ႈထီႇလီႇၼၼ်ႉ လႆႈထုၵ်ႇတင်း KNDF ၶဝ်ႈတိုၵ်းလႄႈ ၽၢႆႇၸုမ်းသိုၵ်းမၢၼ်ႈတင်း ပျီႇတူႉၸိတ်ႉ PNO လူႉတၢႆ 15 ၵေႃႉ ၼႂ်းၼၼ်ႉ ပႃးၸၼ်ႉၸဝ်ႈႁၢၼ်ၼိုင်ႈၵေႃႉ ဢိၵ်ႇတင်းတီႉၺွပ်းလႆႈထႅင်ႈ တူဝ်လိပ်းသိုၵ်းမၢၼ်ႈထႅင်ႈႁႃႈၵေႃႉဝႆႉသေ ပဵၼ်ပၢင်တိုၵ်းၵၼ်ယဝ်ႉ ၸုမ်းသိုၵ်းမၢၼ်ႈဢဝ်ႁႅင်းသိုၵ်းတင်းၼမ်သေ ထူဝ်းသိုၵ်းၶဝ်ႈထႅင်ႈလႄႈ သွင်ၽၢႆႇလႆႈပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်းဝႃႈၼႆ။ ၸုမ်းဢၼ်ၶဝ်ႈတိုၵ်းၸုမ်းသိုၵ်းမၢၼ်ႈ ၽၢႆႇဢွၵ်ႇဝဵင်းမိူင်းပၢႆးၼၼ်ႉ ပဵၼ် တပ်ႉၵႅတ်ႇၶႄၸိူဝ်ႉၸၢတ်ႈယၢင်းလႅင် KNDF တပ်ႉၵွင် 3 တပ်ႉၵွင် 2 တပ်ႉၵွင် 11 ၸုမ်းသိုၵ်းယၢင်းလႅင် KA SSRY PDF ၽၢႆၶုၼ် တပ်ႉၵွင် 2 ႁူမ်ႈၵၼ်သေ ၶဝ်ႈတိုၵ်းဝႃႈၼႆ။ တင်ႈတႄႇဝၼ်းထီႉ 1 လိူၼ်ၸုၼ်ႇ ပီ 2021 တေႃႇထိုင်ဝၼ်းထီႉ 17 လိူၼ်မေႇ ပီ 2022 ၼႆႉ ၸုမ်းသိုၵ်းမၢၼ်ႈတင်း ၸုမ်းလုၵ်ႉၽိုၼ်ႉယိပ်းၵွင်ႈၵၢင်ႇ ၼႂ်းမိူင်းႁူမ်ႈတုမ်ပတ်းပိုၼ်ႉ ပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်းၵူႈဝူင်ႈလႄႈ ၼႂ်းပၢင်တိုၵ်းၼႆႉ ၽၢႆႇၸုမ်းသိုၵ်းမၢၼ်ႈ လူႉတၢႆ 14,890 ၵေႃႉ မၢတ်ႇၸဵပ်း 4,814 ၵေႃႉၼႆ လူင်ပွင်ၸိုင်ႈၽွမ်ႉႁူမ်ႈၸိူဝ်ႉၸၢတ်ႈ NUG ပိုၼ်ၽၢဝ်ႇၼႄဝႆႉ မိူဝ်ႈဝၼ်းထီႉ 23 လိူၼ်မေႇ ပီ 2022 ၼၼ်ႉ ၼင်ႇၼႆၼႆ လႆႈႁပ်ႉႁူႉၸွမ်းၶေႃႈမုၼ်းၶၢဝ်ႇ မီးၼင်ႇၼႆၶႃႈ။ မႂ်ႇသုင်ၶႃႈ။